မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈၺႃးၼႂ်းလိူၼ် 3 လွင်ႈ 6 ၶမ်ႈ ပီတႆး 2117 ၼီႈသေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းၼႂ်းမိူင်းၼွၵ်ႈမိူင်း ႁဝ်းၶႃႈသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ သင်ႇၶႃႇၸၢဝ်းၶိူဝ်းတႆး ၼႂ်းၸိုင်ႈထႆး တေၸတ်းႁဵတ်းပၢင်ၵုမ်လူင် ႁူဝ်ႁုပ်ႈပီ။ ၸုမ်းသင်ႇၶႃႇၸၢဝ်းၶိူဝ်းတႆး ၼႂ်းၸိုင်ႈထႆး တေၸတ်းႁဵတ်းပၢင်ၵုမ်လူင် ႁူဝ်ႁုပ်ႈပီ 2023 တေဢုပ်ႇဢူဝ်းလႅၵ်ႈလၢႆႈ လွင်ႈၼႃႈၵၢၼ်တၢင်းငၢၼ်း တီႈလႆႈႁဵတ်းသၢင်ႈမႃးၸိူဝ်းၼၼ်ႉ။ ပေႃးထိုင်မႃးၼႂ်းဝၼ်းထီႉ 12 လိူၼ်ထူၼ်ႈ 2 ပီ 2023 ယၢမ်းၵၢင်ၼႂ် 9 မူင်းထိုင် 2 မူင်းဝၢႆးဝၼ်း ယူႇတီႈၸုမ်းသင်ႇၶႃႇၸၢဝ်းၶိူဝ်းတႆး တေၸတ်းႁဵတ်းပၢင်ၵုမ်လူင် တီႈဝတ်ႉပႃႇပဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၸိုင်ႈထႆး။ ၼႂ်းပၢင်ၵုမ်ၼၼ်ႉ တေဢုပ်ႇဢူဝ်းလႅၵ်ႈလၢႆႈ လွင်ႈၵၢၼ်ငၢၼ်း တီႈလႆႈႁဵတ်းသၢင်ႈမႃး လွင်ႈႁၢင်ႈႁႅၼ်းဝၢင်းၽႅၼ်ၵႂႃႇတၢင်းၼႃႈၸိူဝ်းၼႆႉ။ ၸဝ်ႈၶူးမႁႃႇသႅင်ၾႃႉ ၵႅမ်ၽူႈမၢႆၸုမ်းသင်ႇၶႃႇၸၢဝ်းၶိူဝ်းတႆး လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းဝၼ်းပၢင်ၵုမ်ၼႆႉ တေဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈၸတ်းၵၢၼ် လွင်ႈဝတ်ႉဝႃး လႄႈ ၵႄႈၶႆလွင်ႈပၼ်ႁႃ တီႈထူပ်းမႃးၸိူဝ်းၼၼ်ႉ တေႁဵတ်းႁိုဝ်ၵႄႈသပ်းလႅင်းၼႄ လွင်ႈငိုၼ်းၵွင်ၵၢင် ဢၼ်လႆႈၵႂႃႇၸွႆႈထႅမ် ၵႃႈၵွၼ်ႇပူၼ်ႉမႃးၼၼ်ႉ လႆႈၵႂႃႇၸွႆႈထႅမ်သင်လၢႆလၢႆၼႆၸိူဝ်းၼႆႉ ဢဝ်မႃးတၢင်ႇလၢတ်ႈၼႄၵၼ် ယဝ်ႉၵေႃႈ လွင်ႈဝၢင်းၽႅၼ်ၵၢၼ်ငၢၼ်း တႃႇတၢင်းၼႃႈၸိူဝ်းၼႆႉ တေႁဵတ်းႁိုဝ်ၸဵမ်ၵႂႃႇၸိူဝ်းၼႆႉ ဝႃႈၼႆ။ ၸူဝ်ႈၶၢဝ်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းမႃးၼႆႉ ပၢင်ၵုမ်သင်ႇၶႃႇၸၢဝ်းၶိူဝ်းတႆး ၼႂ်းၸိုင်ႈထႆးၼၼ်ႉ ဢမ်ႇလႆႈၸတ်းႁဵတ်း။ ၵွပ်ႈၼႆ ပီၼႆႉ ၸင်ႇတေၸတ်းႁဵတ်းၶိုၼ်း။ ပၢင်ၵုမ်ၼႆႉ တေမွၵ်ႇပၢင်း တူဝ်တႅၼ်းလုၵ်ႈႁဵၼ်းသင်ႇၶႃႇတႆး ၸၼ်ႉၸွမ်မိူင်းၵွၵ်ႇ လမ်းပုၼ်း လႄႈ ၵဵင်းမႂ်ႇ ၸိူဝ်းၼႆႉ ၶဝ်ႈႁူမ်ႈၸွမ်းထႅင်ႈ ဝႃႈၼႆ။ ဝတ်ႉတႆး ဢၼ်ၵႂႃႇပၵ်းဝႆႉ ၼႂ်းမိူင်းထႆးၼႆႉ တင်းမူတ်း တေမီး 61 ဝတ်ႉ။ ဢွင်ႈတီႈ ဢၼ်ၵႂႃႇပၵ်းမီးဝႆႉၼၼ်ႉ တင်းဝဵင်းမႄႈသၢႆ မႄႈၾႃႉလူင် ၼႂ်းၸႄႈတွၼ်ႈၵဵင်းႁၢႆး ဝဵင်းၵဵင်းလၢဝ် မိူင်းၽၢင် မႄႈဢၢႆး ဝဵင်းႁႅင် ၸႄႈတွၼ်ႈၵဵင်းမႂ်ႇ ယဝ်ႉၵေႃႈ ၼႂ်းၸႄႈတွၼ်ႈလမ်းပုၼ်း မႄႈႁွင်ႈသွၼ် လႄႈ ၵုင်းထဵပ်ႈ ၸိူဝ်းၼႆႉ။ ယၢမ်းလဵဝ် ၸုမ်းသင်ႇၶႃႇၸၢဝ်းၶိူဝ်းတႆး ၼႂ်းၸိုင်ႈထႆးၼႆႉ ၽူႈၵိူဝ်းၵုမ်ပဵၼ် ၸဝ်ႈသြႃႇဢိၼ်းတြႃး ဝတ်ႉပႃႇပဝ်ႉ လႄႈ ၸဝ်ႈၽြႃးၶူး ထီးရၵဵတ်ႈ ၵူဝ်းသူၼ် ၸဝ်ႈၵွၼ်းဝတ်ႉႁူၺ်ႈသၢႆႉ ဝဵင်းႁႅင် ႁူဝ်ပဝ်ႈပဵၼ် ၸဝ်ႈသြႃႇမႁႃႇယႃႇၼိၼ်ႇတႃႉ ၽူႈမၢႆပဵၼ် ၸဝ်ႈၶူးမႁႃႇဢၼုၽၼ်း လႄႈ ၵႅမ်ၽူႈမၢႆ မႁႃႇသႅင်ၾႃႉ။ ၸုမ်းပွင်ၵၢၼ်ၼႆႉ 4 ပီ တေလိူၵ်ႈတင်ႈၼိုင်ႈပွၵ်ႈၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉယဝ်ႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်းထႅင်ႈ ငဝ်းလၢႆးၶၢဝ်ႇၼႂ်းမိူင်းတႆး။ ဝဵင်းလႃႈသဵဝ်ႈ ပိုတ်ႇပႂ်ႉၶဝ်ႈဝဵင်း ပႃးလိၵ်ႈတႆး လႄႈ ႁၢင်ႈၵွင်သွင်ၽၢႆႇ။ မၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇတဵမ် 76 ပီၼႆႉသေ တီႈၼႂ်းဝဵင်းလႃႈသဵဝ်ႈ ပိုတ်ႇပႂ်ႉၶဝ်ႈဝဵင်း တႅမ်ႈဝႆႉသၢမ်ၽႃႇသႃႇ ပႃးႁၢင်ႈၵွင်တႆး လႄႈ ႁၢင်ႈၼမ်ႉတဝ်ႈလိၼ် တင်းသွင်ၽၢႆႇ။ ပူၼ်ႉမႃးၼႂ်းဝၼ်းထီႉ 7 လိူၼ်ထူၼ်ႈ 2 ပီ 2023 ယၢမ်းၵၢင်ၼႂ် ယူႇတီႈသင်ႇၶႃႇၸဝ်ႈ ၵူၼ်းမိူင်းပိုၼ်ႉတီႈ လႄႈ ႁွင်ႈၵၢၼ်လူင်ပွင်ၸိုင်ႈတႆး သိုၵ်းမၢၼ်ႈၵုမ်းၵမ် ႁူမ်ႈၵၼ် ပိုတ်ႇပႂ်ႉၶဝ်ႈဝဵင်း တီႈဢိူင်ႇမႄႈႁၢၼ်ႇ ၽၢႆႇၸၢၼ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ တီႈပၢႆႉၼၼ်ႉ တႅမ်ႈဝႆႉသၢမ်ၽႃႇသႃႇ တေပဵၼ်လိၵ်ႈတႆး လိၵ်ႈမၢၼ်ႈ လႄႈ လိၵ်ႈဢင်းၵိတ်ႉ ၸိူဝ်းၼႆႉ။ ၽူႈတူင်ႉၼိုင်ၼႂ်းတူင်ႇဝူင်းတႆး ဝဵင်းလႃႈသဵဝ်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ယူႇတီႈၵေႃလိၵ်ႈလၢႆးသေ ဢွၼ်ႁူဝ်ၸတ်းႁဵတ်းဝၢင်းၽႅၼ် ၶပ်းၶိုင်မႃး ၸဵမ်မိူဝ်ႈပီ 2019 ၼၼ်ႉယဝ်ႉ။ ဢွင်ႈတီႈပိုတ်ႇၵႂႃႇၼႆႉ တေပဵၼ်တီႈသဵၼ်ႈတၢင်းၶွႆႈ လုၵ်ႉတၢင်းဝဵင်းလိူဝ်ႇ သီႇပေႃႉ ၶိုၼ်ႈမႃး။ တီႈပၢႆႉၼၼ်ႉ တေတႅမ်ႈလိၵ်ႈဝႆႉသၢမ်ၽႃႇသႃႇ။ ယဝ်ႉၵေႃႈ တီႈႁိမ်းၶၢင်ႈပၢႆႉၼၼ်ႉ တေမီးပႃးႁၢင်ႈၵွင်တႆး ႁၢင်ႈၼမ်ႉတဝ်ႈထႅင်ႈ တင်းသွင်ၽၢႆႇ။ ၵူၺ်းၵႃႈ တင်းမူတ်းသဵင်ႈၵႂႃႇ ငိုၼ်းၵႃႈႁိုဝ်တႄႉ ႁဝ်းၶႃႈပႆႇႁူႉႁူဝ်ယွႆႈမၼ်းၶႃႈ ဝႃႈၼႆ။ တီႈပၢႆႉၼၼ်ႉ တႅမ်ႈဝႆႉလိၵ်ႈတႆး ဝဵင်းလႃႈသဵဝ်ႈ ႁပ်ႉတွၼ်ႈယူႇၶႃႈ။ ၽၢႆႇမၢၼ်ႈသမ်ႉ တႅမ်ႈဝႆႉ လႃႈသဵဝ်ႈ မြို့ကြိုဆိုပါသည် လႄႈ လိၵ်ႈဢင်းၵိတ်ႉသမ်ႉ တႅမ်ႈဝႆႉဝႃႈ Welcome to Lashio။ တၢင်းၶၢင်ႈသွင်ၽၢႆႇၼၼ်ႉ တေမီးႁၢင်ႈၵွင်တႆး ၵွင်ၵူၼ်ႈယၢဝ်း လႄႈ ႁၢင်ႈၼမ်ႉတဝ်ႈလိၼ်ထႅင်ႈ။ ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆႉ ပဵၼ်ဝဵင်းယႂ်ႇဝဵင်းၼိုင်ႈ ယဝ်ႉၵေႃႈ ႁူဝ်ၵူၼ်းယူႇသဝ်းၼမ် ၼပ်ႉႁူဝ်သႅၼ်။ ပၢႆႉၶဝ်ႈဝဵင်း ဢၼ်ပႃးလိၵ်ႈတႆးၼႆႉ တေမီးသွင်ဢွင်ႈတီႈ။ ဢၼ်လုၵ်ႉတၢင်းဝဵင်းမူႇၸေႊ ၶဝ်ႈမႃးတၢင်းဝဵင်းလႃႈသဵဝ်ႈ တီႈၼိုင်ႈၼၼ်ႉတႄႉ ယူႇတီႈၽၢႆႇလိူမ်ႈလႆႇၶဝ်ႁဵတ်းဝႆႉ။ ယဝ်ႉၵေႃႈ တီႈဢိူင်ႇမႄႈႁၢၼ်ႇၼႆႉ ထႅင်ႈတီႈၼိုင်ႈ ဝႃႈၼႆ။ သဵၼ်ႈတၢင်းလူင် ဢၼ်ၵႆႇၸူးတၢင်းဝဵင်းလႃႈသဵဝ်ႈၼႆႉ မိူၼ်ၼင်ႇ မူႇၸေႊ လႃႈသဵဝ်ႈ၊ ၼမ်ႉတူႈ လႃႈသဵဝ်ႈ၊ တၢင်ႉယၢၼ်း မိူင်းယၢႆ လႃႈသဵဝ်ႈ၊ ဝဵင်းလိူဝ်ႇ လႃႈသဵဝ်ႈ ၸိူဝ်းၼႆႉဢေႃႈၶႃႈ။ ၶေႃႈမုၼ်းၶၢဝ်ႇငၢဝ်း သွင်ႁူဝ်ၶေႃႈၼႆႉၵေႃႈ ၶႃႈလႆႈဢၢင်ႈဢိင်မႃးၶိုၼ်း တီႈသိုပ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေလႆႈသိုပ်ႇထွမ်ႇငိၼ်း ၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈ ၼႂ်းဝၼ်းတၢင်းၼႃႈ ၵူႈဝၼ်းၼၼ်ႉၼႆၵေႃႈ ၶႅၼ်းတေႃႈ ၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။